မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 10 ပီဢိင်းၵလဵတ်ႈ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 9 မူင်းၼႆႉၼေႃႈ 45 ၼႃးထီး ၵေႃႈမႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈပႃးပီႈၼွင်ႉတႆးႁဝ်းၶႃႈ မႃးဢုပ်ႇမႃးလၢတ်ႈၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၵႂႃႇထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ ႁဝ်းၶႃႈလူဝ်ႇဝႆႉလမ်ႇလွင်ႈတႄႉတႄႉၼႆႉၼေႃႈ။ ၵေႃႈဝႃႈ မၼ်းပဵၼ်လွင်ႈယႂ်ႇတႃႇဝၢၼ်ႈမိူင်းလႄႈ တႃႇၸၢဝ်းၶိူဝ်းမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မီးပုၼ်ႈၽွၼ်း လူဝ်ႇလႆႈမႃးၸွႆႈၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈယူႇတီႈၼႂ်းမိူင်းၸိုင်ႈတႆး လႄႈ ၼႂ်းမိူင်းၸိုင်ႈထႆး လႄႈ ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ ႁဝ်းၶႃႈ လႆႈမႃးႁူမ်ႈႁွမ်းၵၼ်ၶႃႈ။ ၵႃႈၼႆႉၼႆႉ ၶႃႈမႃးတူၺ်း ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 10 2019 ၶႃႈ။ ႁႅင်းၵၢၼ်တႆးသၢမ်ၵေႃႉ ပေႃႈမႄႈလုၵ်ႈၼႆႉၼေႃႈ ၺႃးႁႅမ်တၢႆ တီႈၸႄႈဝဵင်းၵဵင်းလၢဝ်ၼႆႉၼေႃႈ။ ၵူၼ်းတီႈၺႃးႁႅမ်တၢႆၼၼ်ႉၼႆႉ ပဵၼ်ၵူၼ်းၼမ်ႉၸၢင် လႄႈ လၢႆးၶႃႈၼႆႉၼေႃႈ သွင်ၵေႃႉၽူဝ်မေး ပႃးလုၵ်ႈၵေႃႉၼိုင်ႈၼႆႉၼေႃႈ ၵႂႃႇႁဵတ်းၵၢၼ် တၢင်းၵဵင်းမႂ်ႇ ၸိုင်ႈထႆးတွၼ်ႈၼိူဝ်ၼႆႉ ၺႃးၽၼ်းတႅင်းၶႃႈတၢႆၼႆႉၼေႃႈ ၸွမ်းၵၼ်တင်းသၢမ်ၵေႃႉ ၼႂ်းၸႄႈဝဵင်းၵဵင်းလၢဝ်ၼႆႉၼေႃႈ ဢၼ်တေႃႇၼႃႈၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇၶူင်းၼႆႉၼေႃႈ။ မိူဝ်ႈဝၼ်းထီႉ 22 လိူၼ်ထီႉ 10 2019 ၶႃႈ ၶၢဝ်းယၢမ်း ၵၢင်ၼႂ် 8 မူင်းၼႆႉၼေႃႈ ၸဝ်ႈၼႃႈတီႈပလိၵ်ႈထႆး ၵႂႃႇၵူတ်ႇထတ်းႁၼ်ၼႆႉၼေႃႈ။ ၵူၼ်းသၢမ်ၵေႃႉ ပေႃႈမႄႈလုၵ်ႈၼႆႉၼေႃႈ လႆႈႁူႉဝႃႈပဵၼ် လုင်းၺႃႇၸိင်ႇၼႆႉၼေႃႈ ၸႃႇတိၼမ်ႉၸၢင် လႄႈ မႄႈၼၢင်းဢွၼ်ႇ ၸႃႇတိလၢႆးၶႃႈၼႆႉၼေႃႈ လႄႈ လုၵ်ႈယိင်းၶဝ်ၼႆႉၼေႃႈ ၼၢင်းၶမ်းၼႆႉၼေႃႈ ၺႃးၶႃႈတၢႆၸွမ်းၵၼ်ၼႆႉၼေႃႈ ၼႂ်းႁွင်ႈႁိူၼ်းၶဝ် တီႈဝၢၼ်ႈႁူၺ်ႈၸူဝ်ႉ ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ်ၼႆႉၼေႃႈ ၸႄႈတွၼ်ႈၵဵင်းမႂ်ႇၼႆႉၶႃႈၼေႃႈ ၸိုင်ႈထႆး ၸၢႆးတိုၼ်းလိူၼ်ၼႆႉၼေႃႈ ၽူႈၸွႆႈထႅမ်ႁႅင်းၵၢၼ်ယၢၼ်မိူင်းၼႆႉၼေႃႈ ၼႂ်းၸႄႈဝဵင်းၵဵင်းမႂ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈၼႆႉၼေႃႈ ပဵၼ်ပေႃႈမႄႈလုၵ်ႈသၢမ်ၵေႃႉၶႃႈၼႆႉၼေႃႈ ၺႃးၵူၼ်းႁၢႆႉၶဝ်ၽၼ်းတႅင်းတၢႆ တင်းမူတ်းသၢမ်ၵေႃႉၼႆႉၼေႃႈ ၶူဝ်းၶွင်ငိုၼ်းၶမ်း ၶဝ်ၵေႃႈဢဝ်ၵႂႃႇမူတ်းၶႃႈၼႆႉၼေႃႈ။ တေႃႈလဵဝ် တူဝ်တၢႆၶဝ်သၢမ်ၵေႃႉၼႆႉ ဢဝ်မႃးဝႆႉတီႈႁူင်းယႃသူၼ်လွၵ်ႇၵဵင်းမႂ်ႇၼႆႉၼေႃႈ။ ဢၼ်ၼႆႉၵေႃႈ တူဝ်တၢႆၼႆႉၼေႃႈ ၵူၼ်းဢၼ်တီႈၺႃးၶႃႈႁႅမ်တၢႆသၢမ်ၵေႃႉၼႆႉၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပိူၼ်ႈသူင်ႇတူဝ်မႃးဝႆႉယူႇတီႈႁူင်းယႃသူၼ်လွၵ်ႇၼႆႉၼေႃႈ။ ဢေႃႈၶႃႈ။ သၢမ်ၵေႃႉပေႃႈမႄႈလုၵ်ႈ ဢၼ်ထုၵ်ႇၺႃးႁႅမ်တၢႆၼႆႉၼေႃႈ ၵေႃႉပဵၼ်ပေႃႈ ၸိုဝ်ႈၸၢႆးၺႃႇၸိင်ႇၼႆႉၼေႃႈ ဢႃႇယု 35 ပီၼႆႉၼေႃႈ ၺႃးၽၼ်းသႂ်ႇတီႈၵွၵ်းႁူဝ် ၸွမ်းမိုဝ်းလႄႈ တႅင်းၸွမ်းတူဝ်ၼႆႉၼေႃႈ။ ၵေႃႉပဵၼ်မႄႈၼၢင်းဢွၼ်ႇ ဢႃႇယု 50 ပီၼႆႉၼေႃႈ သမ်ႉၺႃးတႅင်း ၽၼ်းၸွမ်းၵွၵ်းႁူဝ်လႄႈ ၸွမ်းတူဝ်ၼႆႉၼေႃႈ။ ၵေႃႉပဵၼ်လုၵ်ႈယိင်းၼၢင်းၶမ်း ဢႃႇယု 20 ပီပၢႆၵေႃႈ ၺႃးၽၼ်းၸွမ်းတူဝ်မိူၼ်ၵၼ် ဝႃႈၼႆၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉ ပလိၵ်ႈထႆးၶဝ် တိုၵ်ႉၵူတ်ႇထတ်းပိူင်ပဵၼ်လႄႈ ႁႃတူဝ်ၵူၼ်းႁၢႆႉဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ႇၸႂ်ၸွမ်းတႄႉတႄႉၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈမႃး ထုၵ်ႇပိူၼ်ႈၶႃႈႁႅမ်တၢႆၼႆႉၼေႃႈ တီႈဝဵင်းၵဵင်းလၢဝ်ၼႆႉၼေႃႈ မိူင်းၼႃႉၼႆႉၼေႃႈ။ ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈမႃးထတ်းသၢင်တူၺ်းၼႆႉၵေႃႈ ဝူၼ်ႉဝႃႈတေပဵၼ်လွင်ႈ မိူၼ်ၸိူင်ႉဝႃႈတေပဵၼ်ဝႆႉၵူၼ်းႁၢႆႉၵူၼ်းၸူၼ်ၼႆႉၼေႃႈ ၵေႃႈဝႃႈ မႃးၸူၼ်ဢဝ်ငိုၼ်းဢဝ်ၶမ်းၼႆႉၼေႃႈ ၵေႃႈၶႃႈႁႅမ်တၢႆ ၶဝ်သၢမ်ၵေႃႉ ပေႃႈမႄႈလုၵ်ႈၼႆႉသေၼႆႉၼေႃႈ ၵေႃႈဢဝ်ငိုၼ်းဢဝ်ၶမ်းၵႂႃႇပႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပူၼ်ႉဝႃႈတေပဵၼ်ၵူၼ်းႁၢႆႉၵူၼ်းၸူၼ်ၼႆႉၼေႃႈ သင်ဝႃႈ ဢမ်ႇၸႂ်ႈၵူၼ်းႁၢႆႉၵူၼ်းၸူၼ်ၼၼ်ႉၼႆႉၵေႃႈ တေဢမ်ႇဢဝ်သင်ၵႂႃႇသေမဵဝ်းၼႆႉၼေႃႈ။ သင်ဝႃႈပဵၼ်ၵူၼ်းတီႈမီးပၼ်ႁႃၵၼ်ၼႆႉၼေႃႈ ၸိူဝ်းၼႆႉတႄႉ ပူၼ်ႉဝႃႈ တေဢမ်ႇဢဝ်ငိုၼ်းဢဝ်ၶမ်းသင်ၼႆႉၼေႃႈ ၼႆႉသမ်ႉ ဢဝ်ငိုၼ်းၶမ်း တီႈမီးယူႇၼႂ်းႁေႃၼႂ်းႁိူၼ်းၼႆႉၼေႃႈ ၵႂႃႇတင်းမူတ်းၼႆႉၼေႃႈ ဢမ်ႇဝႃႈပဵၼ်ငိုၼ်း ဢမ်ႇဝႃႈပဵၼ်ၶမ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပဵၼ်ဢၼ်ၶေႃးၶူမ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တီႈလႆႈမႃးလူႉႁၢႆတၢႆၵႂႃႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈဢမ်ႇတၼ်းလႆႈပွၵ်ႈမိူဝ်းၶိုၼ်း တၢင်းဝၢၼ်ႈၵိူတ်ႇမိူင်းၼွၼ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးယဝ်ႉၼႆႉၼေႃႈ ၵေႃႈပဵၼ်ဢၼ်မွင်ၸႂ်ၸွမ်းတႄႉတႄႉၼႆႉၼေႃႈ။ ၵေႃႈ ပေႃးထွမ်ႇၶၢဝ်ႇၵႂႃႇထႅင်ႈၼႆႉဝႃႈ ပဵၼ်ၽႂ်ၽူႈလႂ်ၼႆႉၼေႃႈ တီႈဢၼ်မႃးႁဵတ်းႁၢႆႉပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼႆႉၼႆႉဝႃႈ ပဵၼ်ၽႂ်ၽူႈလႂ်ၼႆႉၼေႃႈ။ ၵေႃႈပေႃးထွမ်ႇတူၺ်းၶၢဝ်ႇၵၼ်ၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၽၢႆႇၸဝ်ႈၼႃႈတီႈထႆးၶဝ်ၼႆႉၵေႃႈၼေႃႈ ၵေႃႈပိူၼ်ႈတိုၵ်ႉၸွပ်ႇသွၵ်ႈႁႃယူႇၼႆႉၼေႃႈ ဝႃႈၵူၼ်းႁၢႆႉၼၼ်ႉပဵၼ်ၽႂ် ယူႇတီႈလႂ် ႁဵတ်းသင်လႆႈမႃးၶႃႈႁႅမ်တၢႆပႅတ်ႈၼႆႉၼေႃႈ။ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းသူၼ်လမ်းယႆး တီႈဝဵင်းၵဵင်းလၢဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလႆႈဝႃႈပဵၼ်ၶၢဝ်ႇႁၢႆႉၼႆႉၼေႃႈ တီႈဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ လႆႈလူႉႁၢႆတၢႆၵႂႃႇၼႆႉၼေႃႈ သၢမ်ၵေႃႉပေႃႈမႄႈလုၵ်ႈၼႆႉၼေႃႈ ၵေႃႈမွင်ၸႂ်ၸွမ်းတႄႉတႄႉၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵေႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႆႉ ၼႂ်းၾဵတ်ႉပုၵ်ႉၼႆႉၼေႃႈ ၵေႃႈ သၢဝ်တႆးၶႃႈၼႆႉၼေႃႈ ၵေႃႈ ၵႂႃႇတႅင်ႇငၢၼ်းၸွမ်း ပီႈမွင်မွင်ၼႆႉၼေႃႈ ၸဝ်ႈၶိူဝ်းပယိတ်ႉၼွင်ႇၶဝ်ၼႆႉၼေႃႈ ၵွပ်ႈၼၼ်လႄႈၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈၼႆႉၼေႃႈ ၽႅၼ်ၵၢၼ်သိုၵ်းမၢၼ်ႈၶဝ်ၼႆႉၼေႃႈ တႃႇတေမႃးယႃႉမႃးၵဝ်း မႃးဢဝ်ၼႆႉၼေႃႈ မႄႈယိင်းၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇယူႇႁွမ်းၸွမ်းၶဝ်ၼႆႉၼေႃႈ ၵေႃႈပဵၼ်လွင်ႈယုပ်ႈယွမ်းၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈတႄႉတႄႉၼႆႉၼေႃႈ။ သင်ဝႃႈ ဢၼ်ၼႆႉဢမ်ႇလႆႈမႃးသေႇမႃးၼႄးၼႆႉၼေႃႈ ၵူၺ်းၵႃႈမႃးမူၼ်ႉမႄးၵၼ်ၼႆႉၼေႃႈ ႁဝ်းၶႃႈမႃးတူၺ်း သင်ဝႃႈ သၢဝ်တႆးၶႃႈၼႆႉၼေႃႈ ၵႂႃႇတႅင်ႇငၢၼ်းၸွမ်း ၸၢဝ်းၶိူဝ်းပီႈမွင်မွင် ၸၢဝ်းၶိူဝ်းပယိတ်ႉၼွင်ႇၶဝ်ၼႆႉၼေႃႈ ၵေႃႈမီးလုၵ်ႈမီးလၢင်းမႃး ၵေႃႈတေပဵၼ်ၵႂႃႇၶိူဝ်းပိူၼ်ႈယဝ်ႉၼႆႉၼေႃႈ တေဢမ်ႇမႃးၸွႆႈၵၢၼ်ဝၢၼ်ႈမိူင်းလႄႈ တေဢမ်ႇမႃးပဵၼ်ၵူၼ်းတႆးယဝ်ႉၼႆႉၼေႃႈ ၵေႃႈတေယဵၼ်းပဵၼ်ၵူၼ်းယဵၼ်းၶႃႈ ယဵၼ်းပဵၼ်ၸၢဝ်းၶိူဝ်းပိူၼ်ႈၵႂႃႇယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉၵေႃႈ သင်ဝႃႈဝူၼ်ႉလႆႈၼၼ်ႉၼႆႉ ႁဝ်းၶႃႈမႃးတူၺ်း မိူၼ်ၼင်ႇပီႈၼွင်ႉၶႄႇၶဝ်ၼႆႉၼေႃႈ ပီႈၼွင်ႉၵျပၢၼ်ႇၶဝ်ၼႆႉၼေႃႈ ပိူၼ်ႈဢမ်ႇဢဝ်ၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼႆႉၼေႃႈ ပိူၼ်ႈတေဢဝ်ၵူၼ်းၸၢဝ်းၶိူဝ်းလဵဝ်ၵၼ်ၵူၺ်းၼႆႉၼေႃႈ။ ၵူၺ်းၵႃႈ မိူၼ်ၼင်ႇသၢဝ်တႆးႁဝ်းၶႃႈၼႆႉၼႆႉ ၵႂႃႇဢဝ်ၽူဝ်မၢၼ်ႈၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ပေႃးၵႂႃႇၽူဝ်မၢၼ်ႈယဝ်ႉၼႆႉၵေႃႈ မီးလုၵ်ႈမီးလၢင်းမႃး ၵေႃႈယဵၼ်းပဵၼ်ၼႆႉၼေႃႈ ၸၢဝ်းၶိူဝ်းပိူၼ်ႈၵႂႃႇယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉၵေႃႈ လႆႈဝႃႈပဵၼ်တၢင်းယုပ်ႈယွမ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ။ သင်ဝႃႈဝူၼ်ႉလႆႈၼၼ်ႉၼႆႉ ႁဝ်းၶႃႈ လူဝ်ႇလႆႈဢဝ်ၶိုၼ်းၼႆႉၼေႃႈ မိူၼ်ၼင်ႇၸၢဝ်းၶိူဝ်းလဵဝ်ၵၼ်ၼႆႉ တေလီတႄႉတႄႉၼႆႉၼေႃႈ။ ၸၢဝ်းၶိူဝ်းၶႃႈၼႆႉၵေႃႈ တေဢမ်ႇယုပ်ႈယွမ်း တေဢမ်ႇလႆႈယဵၼ်းပဵၼ်ပိူၼ်ႈၵႂႃႇၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ သင်ဝႃႈ မိူၼ်ၼင်ႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈမႃးယူႇၼႂ်းမိူင်းၸိုင်ႈထႆး မႃးဢဝ်ၽူဝ်ထႆးၼႆႉၼေႃႈ မီးလုၵ်ႈမီးလၢင်းမႃးၵေႃႈ ယဵၼ်းပဵၼ်ၵူၼ်းထႆးၵႂႃႇၼႆႉၼေႃႈ ၵႂၢမ်းတႆးၵေႃႈဢမ်ႇမေႃလၢတ်ႈယဝ်ႉၼႆႉၼေႃႈ ၵွပ်ႈၼၼ်လႄႈၼႆႉ ဢၼ်ၼႆႉပဵၼ်တၢင်းယုပ်ႈယွမ်းၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ ယူႇမိူင်းမၢၼ်ႈၵေႃႈ သမ်ႉဢဝ်ၽူဝ်မၢၼ်ႈၼႆႉၼေႃႈ ၵေႃႈ ဢၼ်ၼႆႉၵေႃႈ ပဵၼ်တၢင်းယုပ်ႈယွမ်းလွင်ႈၼိုင်ႈယဝ်ႉၼႆႉၼေႃႈ။ လွင်ႈထီႉသွင် မႃးယူႇမိူင်းထႆး ဢဝ်ၽူဝ်ထႆးၼႆႉၵေႃႈ မီးၽွင်ႈၼႆႉၼေႃႈ ၵူၺ်းၵႃႈ မၼ်းၵေႃႈ မီးဝႆႉၽွင်ႈၼႆႉၼေႃႈ မၼ်းၵေႃႈဢမ်ႇၼမ်ၼႆႉၼေႃႈ ၵူၺ်းၵႃႈ မႃးၽူဝ်ထႆးၼႆႉၵေႃႈ လုၵ်ႈလၢင်းၵေႃႈ ယဵၼ်းပဵၼ်ၵူၼ်းထႆးၵႂႃႇၼႆႉၼေႃႈ လိုမ်းၸိူဝ်ႉလိုမ်းၶိူဝ်း လိုမ်းဝၢၼ်ႈလိုမ်းမိူင်း ဢမ်ႇမႃးၸွႆႈၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းၶိုၼ်းၼႆႉၼေႃႈ ၵွပ်ႈၼၼ်လႄႈၼႆႉ ဢၼ်ၼႆႉ ဢမ်ႇလႆႈမႃးသေႇမႃးၼႄး သၢဝ်တႆးၶႃႈၼႆႉၼေႃႈ ၵူၺ်းၵႃႈ မႃးမူၼ်ႉမႄး သၢဝ်တႆးၶႃႈ တီႈဢၼ်တိုၵ်ႉၵိုတ်းဝႆႉယူႇတၢင်းၼႃႈတၢင်းလင်ၵေႃႈလီၼႆႉၼေႃႈ တီႈဢၼ်တိုၵ်ႉၶိုၼ်ႈယႂ်ႇမႃးၵေႃႈလီၼႆႉၼေႃႈ ဢွၼ်ၵၼ်ဝူၼ်ႉတူၺ်းလီလီငၢမ်းငၢမ်း ႁဝ်းၶႃႈတေၵႂႃႇဢဝ်ၸၢဝ်းၶိူဝ်းပိူၼ်ႈၼၼ်ႉၼႆႉ မၼ်းတေလီယူႇၶႃႈႁႃႉၼႆႉၼေႃႈ ႁဝ်းၶႃႈ တေလႆႈဝူၼ်ႉထိုင် ၸိူဝ်ႉၶိူဝ်းလႄႈဝၢၼ်ႈမိူင်းႁဝ်းၶႃႈပဵၼ်ယႂ်ႇၼႆႉၼေႃႈ ႁဝ်းၶႃႈယႃႇပေႁၼ်ပုၼ်ႈသုၼ်ႇတူဝ်ၼႆႉၼေႃႈ ႁဝ်းၶႃႈယႃႇပေထၢင်ႇယႂ်ႇပိူၼ်ႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈၵႂႃႇၸွမ်းပိူၼ်ႈၼႆႉမၼ်းၼၼ်ႉ မိူဝ်းၼႃႈမႃးတေပဵၼ်ဝႆႉၸိူင်ႉႁိုဝ်ၼႆႉၼၼ်ႉ ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇမီးဝႆႉဝႃႈ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းပဵၼ်ပိူၼ်ႈၼႆႉၼေႃႈ။ ၵမ်းလိုၼ်းသုတ်းမႃး သင်ဝႃႈ ပိူၼ်ႈႁဵတ်းႁၢႆႉႁဝ်းမႃး ၸိူဝ်းၼႆႉၼႆႉၼေႃႈ ၵေႃႈ ၵူဝ်ႁဝ်းႁႃးလႆႈတူၵ်းၼမ်ႉတႃၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မၼ်းဢမ်ႇမီးၽႂ်ၽူႈလႂ် တေမႃးႁၵ်ႉႁဝ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်း ယႃႇပေဝူၼ်ႉႁၼ်ပၢႆးမၢၵ်ႈမီး လႄႈ ယႃႇဝူၼ်ႉႁၼ်လွင်ႈငိုၼ်းလွင်ႈၶမ်းၼႆႉၼေႃႈ။ ငိုၼ်းၶမ်းၼၼ်ႉၼႆႉၵေႃႈ တၢႆၵႂႃႇၵေႃႈ ဢမ်ႇလႆႈၵႂႃႇပႃးၼႆႉၼေႃႈ။ ပိူၼ်ႈမီးငိုၼ်းမီးၶမ်း ပိူၼ်ႈမီးၸိုဝ်ႈမီးသဵင်ၼႆႉၼေႃႈ။ ၵူၺ်းၵႃႈ ငိုၼ်းၶမ်းလႄႈၸိုဝ်ႈသဵင်ၼၼ်ႉၼႆႉ သမ်ႉဢဝ်တီႈလႂ်လႃႇၼႆႉၼေႃႈ ၵေႃႈမႃးဢဝ်ၵႂႃႇတီႈပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆၸိုင်ႈတႆးၶႃႈၶိုၼ်းၵူၺ်းၼႆႉၼေႃႈ။ လွင်ႈၸဵၼ်ၸႃဝူၼ်ႉတူၺ်းလီလီၼႆႉၼေႃႈ။ တီႈဢၼ်ပိူၼ်ႈမၢၵ်ႈမီးလႄႈ မၢၵ်ႈမီးလီပဵၼ်ၼႆႉၼေႃႈ တီႈၶဝ်မီးယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼေႃႈ ၵေႃႈဢဝ်ၵႂႃႇတီႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵူၺ်းၼႆႉၼေႃႈ ၵေႃႈလႆႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈမႃးယူႇတၢင်းမိူင်းၸိုင်ႈထႆးၵေႃႈ မီးတင်းၼမ်ၼႆႉၼေႃႈ။ ပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်းၵေႃႈ မီးတင်းၼမ်ၼႆႉၼေႃႈ။ ၵွပ်ႈၼႆလႄႈၼႆႉ သမ်ႉတေဢဝ်ၵူၼ်းဢၼ်တေမႃးၶီႇၼဵၵ်းတဵၵ်းတဵင်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးႁဵတ်းၸဝ်ႈႁဵတ်းၽူဝ်ၼႆႉၼေႃႈ မႃးႁဵတ်းၵေႃႉႁၵ်ႉႁဝ်းၶႃႈၼၼ်ႉၼႆႉ တေမီးတၢင်းသိူဝ်းၸႂ်လႄႈ တေမီးတၢင်းမူၼ်ႈသိူဝ်းလႆႈယူႇႁႃႉၼႆႉၼေႃႈ။ ၵေႃႈသင်ဝႃႈပဵၼ်ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၶႃႈႁဝ်းၵေႃႈ တေဢမ်ႇဢဝ်ၼႆႉၼေႃႈ ၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ၵွပ်ႈဝႃႈ ၵူၼ်းဢၼ်တေမႃးၶီႇၼဵၵ်းတဵၵ်းတဵင်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း တီႈဢၼ်ၸၢဝ်းၶိူဝ်း မွင်ႇမွင်ႇ လႄႈ ယိတ်ႉၼွင်ႇၶဝ်ၼႆႉၼေႃႈ ၶဝ်မႃး ဢုပ်ႉပိူင်ႇၼႆႉၼေႃႈ ဝၢၼ်ႈမိူင်းသၼ်လွႆၸိုင်ႈတႆးၶႃႈ ၶၢဝ်းတၢင်း 70 ပီပၢႆၼႆႉၼေႃႈ။ ၵူၺ်းၵႃႈ သၢဝ်တႆးၶႃႈ ၵႃႈပၢၼ်မႂ်ႇၼႆႉၼေႃႈ ၵေႃႈ တေလိုမ်းတူဝ်လိုမ်းၶိင်း လိုမ်းၵႂႃႇႁိုဝ်ၵေႃႈ ဢမ်ႇႁူႉၼႆႉၼေႃႈ ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ တိုၵ်ႉလႆႈယူႇဝႆႉတႂ်ႈဢႃႇၼႃႇဢေႃးၸႃႇၼႆႉၼေႃႈ ၶွင်သိုၵ်းလူင်ပွင်ၸိုင်ႈမၢၼ်ႈၶဝ်ယူႇၼႆႉၼေႃႈ။ ၵွပ်ႈၼႆလႄႈၼႆႉ သၢဝ်တႆးၶႃႈ တီႈဢၼ်တိုၵ်ႉၵိုတ်းဝႆႉယူႇ တၢင်းၼွင်ႉတၢင်းလင်ၼႆႉၼေႃႈ ၵေႃႈ ဢွၼ်ၵၼ်ဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်း ဝူၼ်ႉႁၼ်ထိုင်ဝၢၼ်ႈမိူင်းလႄႈ ၸိူဝ်ႉၶိူဝ်းႁဝ်းၶႃႈ တၢင်းၼွင်ႉတၢင်းလင်ၽွင်ႈၼႆႉၼေႃႈ။ ယႃႇဢဝ်တူဝ်ၸဝ်ႈၵဝ်ႇဝႃႈၵူၺ်းၼႆႉၼေႃႈ။ တူဝ်ၸဝ်ႈၵဝ်ႇတႄႉ တေမီးတၢင်းမူၼ်ႈတၢင်းသိူဝ်းယူႇသေတႃႉၼႆႉၼေႃႈ ၵူၺ်းၵႃႈ ၵူၼ်းဢၼ်တေယူႇဝႆႉတၢင်းလင်ၼႆႉၼေႃႈ ၵေႃႈ တိုၵ်ႉလႆႈတူၵ်းၶႃႈ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ႁႃၵိၼ် ဝၼ်းလႂ်ဝၼ်းၼၼ်ႉၼႆႉၼေႃႈ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးလၢတ်ႈဢိတ်းၼိုင်ႈၼႆႉၼေႃႈ ၵေႃႈႁၼ်ၶၢဝ်ႇၼႂ်းသူဝ်ႇသျႄႇဢွၼ်ႇလၢႆး ၼႂ်းၾဵတ်ႉပုၵ်ႉၼႆႉၼေႃႈ ၵေႃႈပိူၼ်ႈလူင်းၵၼ်ဝႆႉၼမ်တႄႉတႄႉၼႆႉၼေႃႈ တီႈဢၼ် ၸၢဝ်းတႆးၶႃႈၼႆႉၼေႃႈ ၵႂႃႇတႅင်ႇငၢၼ်းၸွမ်း ၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆႉၼေႃႈ။ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ။ ၸၢဝ်းတႆးၶႃႈ တီႈယူႇဝႆႉတၢင်းၼွၵ်ႈတၢင်းလင်ၼႆႉၼေႃႈ တီႈၵိုတ်းဝႆႉယူႇၼႆႉ သင်ဝႃႈ တေတႅင်ႇငၢၼ်းၸွမ်းၸၢဝ်းၶိူဝ်းပိူၼ်ႈၼၼ်ႉၼႆႉၵေႃႈ ၵူၼ်းလီလီငၢမ်းငၢမ်းၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတင်းႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 12 2019 ၶႃႈ။ သိုၵ်းမၢၼ်ႈမုင်ႈၼႃႈၸူး ထုင်ႉပၢင်ႇလႅင်းသႂ်ၼႆႉၼေႃႈ တီႈဢၼ် ဝဵင်းၼမ်ႉၸၢင်ၼႆႉၼေႃႈ ပႃးၶိူင်ႈမၢၵ်ႇ မိုဝ်ႉၸိုၼ်းယၢမ်း ႁႅင်းသိုၵ်းလႄႈ ၵႃးလူင်တဵမ်ထူၼ်ႈၼႆႉၼေႃႈ။ သိုၵ်းမၢၼ်ႈတေ ထိုင်လၢႆးလႂ် တေမုင်ႈၼႃႈၸူးၸုမ်းလႂ် ပႆႇႁူႉလႆႈၼႆႉၼေႃႈ။ တပ်ႉသိုၵ်းၸိုင်ႈတႆး ၶူဝ်းလၢႆး RCSS ၼႆႉၼေႃႈ ၵေႃႈ ၾၢင်ႉသတိဝႆႉလီၼႆႉၼေႃႈ။ ယူႇတီႈၼႂ်းၶိူၼ်ႇလႄႈ ၼႂ်းဝဵင်းၼႆႉၼေႃႈ ၸွမ်းလုမ်းၵၵ်းသၢၼ် ၸိူဝ်းလႂ် ၸိူဝ်းၼႆႉၼေႃႈ ၾၢင်ႉသတိၵၼ်လီလီသေၵမ်းၼႆႉၼေႃႈ။ ဢၼ်မၢၼ်ႈၶဝ်ၸင်းလိူဝ်သေပိူၼ်ႈၵေႃႈ ပဵၼ်တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ ၵေႃႈ ၶႅဝ်းဝွၼ်းလၢႆးလႂ် ပႆႇလႆႈၼၼ်ႉၼႃႇ ပဵၼ်တပ်ႉသိုၵ်းၶူဝ်းလၢႆး RCSS ၵမ်းလဵဝ်ယဝ်ႉၼႆႉၼေႃႈ။ ယွၼ်ႉ RCSS ႁႅင်းယႂ်ႇ ၵူႈလွင်ႈၵူႈပိူင်ၼႆႉၼေႃႈ။ ယွၼ်ႉၼၼ် သိုၵ်း RCSS လူဝ်ႇလႆႈၾၢင်ႉသတိ ၵူႈၶၢဝ်းၵူႈၶိင်ႇ ၵူႈႁွင်ႈၵၢၼ် ၼႆၶႃႈၼႆႉၼေႃႈ။ ပႂ်ႉတူၺ်း မၢၼ်ႈတေၽႅၼ်လၢႆးလႂ် ပီႈၼွင်ႉတႆး ၵူႈၸုမ်း ယႃႇလိုမ်းပွင်ႇၶၢဝ်ႇထိုင် တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ သိုၵ်းမၢၼ်ႈၼႆႉၼေႃႈ ပႃး ၶိူင်ႈၵွင်ႈၵၢင်ႇၼႆႉၼေႃႈ မၢၵ်ႇမိုဝ်ႉၸိုၼ်းယၢမ်း မုင်ႈၼႃႈၵႂႃႇတၢင်းထုင်ႉပၢင်ႇလႅင်းသႂ်ၼႆႉၼေႃႈ။ တေၵႂႃႇႁႃၸုမ်းလႂ် ဢၼ်မႃးၼၼ်ႉ ဢမ်ႇပႆႇလႆႈႁူႉလႆႈၼႆႉၼေႃႈ။ တေၵႂႃႇႁႃ တပ်ႉသိုၵ်းထုင်ႉပၢင်ႇလႅင်းသႂ်ႁိုဝ်ၼႆႉၼေႃႈ။ ဢမ်ႇၼၼ်ၵေႃႈ တေၵႂႃႇႁႃ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS ၶူဝ်းလၢႆးၵေႃႈလီၼႆႉၼေႃႈ တပ်ႉသိုၵ်းထုင်ႉပၢင်ႇလႅင်းသႂ်ၵေႃႈလီၼႆႉၼေႃႈ ယႃႇဝႆႉမဝ်မၢင်ၼႆႉၼေႃႈ ယူႇယၢင်ႇမီးသတိဝီႇရိယၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈယူႇဝႆႉ ၼႂ်းမိူင်းႁူမ်ႈတုမ်ၼႆႉၼႆႉၼေႃႈ ၵေႃႈမီးသိုၵ်းဝႆႉတင်းၼမ်တင်းလၢႆၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင် ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ယူႇၵၼ်ယၢင်ႇမီးသတိဝီႇရိယၼႆႉၼေႃႈ ၵေႃႈတေလီတႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ဢေႃႈၶႃႈ ၵူၺ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းပေႃးၵႃႈၼႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ ဢေႃႈၶႃႈ။